သုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈမႃးဢၢၼ်ႇၵျၢမ်း ၵူၼ်းၵေႃႉလႂ် ၸဝ်ႈလႂ် ၽူႈလႂ် ၽႂ်ၵိူတ်ႇၺႃးဝၼ်းသုၵ်းၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းသုၵ်း ပဵၼ်တူဝ်ႁူၵ်းၶႃႈ။ ၵူၼ်းၵိူတ်ႇဝၼ်းသုၵ်း ပဵၼ်တူဝ်ႁူၵ်း။ ၵူၼ်းၵိူတ်ႇဝၼ်းသုၵ်းၼႆႉ တူဝ်သႃႉ တူဝ်ႁႃႉ ၼႃႇ တူဝ်သႃႉ တူဝ်ႁႃႉ။ ပေႃးၸိုဝ်ႈႁွင်ႉ ၼွင်ႉႁွမ် ၼွင်ႉႁိူၼ်း ၼွင်ႉႁၵ်ႉ ၼႆလႄႈ ဝၼ်းသုၵ်းတႄႉ။ ပေႃးၸိုဝ်ႈ ၸၢႆးသႅင် ၸၢႆးသႂ် ၸၢႆးသိူဝ်း ၼႃႇ ပေႃးပဵၼ်တူဝ်ႁႃႉ ပေႃးပဵၼ်တူဝ်သႃႉ ၵူၼ်းၵေႃႉၼၼ်ႉ ၶဝ်ၵိူတ်ႇဝၼ်းသုၵ်းၶႃႈၼေႃႈ။ ၵူၼ်းၵိူတ်ႇဝၼ်းသုၵ်း ႁဝ်းမႃးဢၢၼ်ႇတူၺ်း ဢၵျၢင်ႉၶဝ် တၢင်းယၢမ်ႈၶဝ် လၵ်ႉၶၼႃႇၶဝ် တေပဵၼ်ၸိူင်ႉႁိုဝ်ၼေႃႈ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈၼေႃႈ။ ဢၢၼ်ႇတူၺ်းၵူၼ်းၵိူတ်ႇဝၼ်းသုၵ်းၼႆၶႃႈၼေႃႈ။ ဢၢၼ်ႇတူၺ်းၵူၼ်းၵိူတ်ႇဝၼ်းသုၵ်းၶႃႈ။ ၵူၼ်းၵိူတ်ႇဝၼ်းသုၵ်းၼႆႉ ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်း ပဵၼ်ၵူၼ်းၸႂ်သိုဝ်ႈၸႂ်ယူဝ်း ပဵၼ်ၵူၼ်းၸႂ်လမ်ငၢႆႈ ႁၢႆငၢႆႈ ပဵၼ်ၵူၼ်းႁၵ်ႉငၢႆႈ လႅၵ်ႈလၢႆႈငၢႆႈ။ ၵူၺ်းၵႃႈ မၢင်ပွၵ်ႈၵေႃႈ ပေႃးလႆႈႁၵ်ႉ ႁၵ်ႉတႄႉတႄႉ ႁၵ်ႉတႄႉတႄႉ ဢမ်ႇမီးဝၼ်းလိုမ်းၼႆၵေႃႈ သမ်ႉပဵၼ်ၵူၼ်းဝၼ်းသုၵ်းမိူၼ်ၵၼ်။ ၵူၼ်းဝၼ်းသုၵ်း ပဵၼ်ၵူၼ်းဝၼ်းဢၼ် တႅတ်ႈၼႅတ်ႈတႅတ်ႈတေႃး ၶႅမ်ႉလႅပ်ႈ ပေႃးႁၵ်ႉၽႂ်ၵေႃႈ ႁၵ်ႉမူတ်းတူဝ်မူတ်းၸႂ်ၼႃႇ၊ ႁၵ်ႉမူတ်းတူဝ်မူတ်းၸႂ်၊ ႁၵ်ႉတင်းတူဝ်တင်းၸႂ်ၼႃႇ၊ ႁၵ်ႉမူတ်းတူဝ်မူတ်းၸႂ်ဝႃႈ၊ ႁၵ်ႉၽႂ်ၵေႃႈႁၵ်ႉၼမ် ႁၵ်ႉတႄႉတႄႉ။ ၵျိူၵ်ႈၵျေႃႇၵျိူၵ်ႈမူၼ်ႈ ၸႂ်ၵျေႃႇၸႂ်သိူဝ်း ၵျိူၵ်ႈမီးတႆးၵေႃႉ ၵျိူၵ်ႈမီးတႆးၵေႃႉ ၵျိူၵ်ႈႁႂ်ႈပိူၼ်ႈၸွမ်းလူမ်းလႄႈယုၵ်ႉယွင်ႈ ပဵၼ်ၵူၼ်းဢမ်ႇပေႃးလွပ်ႈၶွပ်ႇ ပဵၼ်ၵူၼ်းဢမ်ႇပေႃးလွပ်ႈၶွပ်ႇ ၼႃႇ ဢမ်ႇလွပ်ႈၶွပ်ႇ တႃႇႁူႉၸၵ်းၼႆႉ ဢမ်ႇလွပ်ႈၶွပ်ႇၼႆႉ မၼ်းဝူၼ်ႉ မၼ်းပေႃးဝူၼ်ႉၸွတ်ႇဝူၼ်ႉၸေးၵႃႈ ပေႃးတေႁဵတ်းသင်ၵေႃႈ မၼ်းပေႃးဝူၼ်ႉၸွတ်ႇဝူၼ်ႉၸေး မၼ်းဝူၼ်ႉပႃႈၼႃႈပႃႈလင် ပေႃးတေႁဵတ်းသင်ၵေႃႈ ႁဵတ်းၵမ်းလဵဝ် မၼ်းပဵၼ်ၵူၼ်းဢမ်ႇပေႃးဝူၼ်ႉၸွတ်ႇဝူၼ်ႉၸေး ဢမ်ႇပေႃး ပိူၼ်ႈႁွင်ႉဝႃႈ ဢမ်ႇလွပ်ႈၶွပ်ႇ မၼ်းၸင်ႇၶွပ်ႇမေႃႈၶဝ်ႈ ၶွပ်ႇလူင် ၶွပ်ႇသင်သင် ပေႃးပႆၵႂႃႇ မၼ်းပႆၵႂႃႇသုတ်းၶွပ်ႇၼႃႇ ႁွတ်ႈထိုင်ၶိုင်ႈၵၢင်ၵေႃႈ မၼ်းတတ်းသိၼ်ၸႂ်ႁဵတ်းဢႃႈ။ ပဵၼ်ၵူၼ်းဢၼ်ဢိမ်ႇ မၢင်ပွၵ်ႈၵေႃႈဢိမ်ႇပိူၼ်ႈ မၢင်ပွၵ်ႈၵေႃႈဢိမ်ႇပိူၼ်ႈ ဢိမ်ႇပိူၼ်ႈငၢႆႈ မၢင်ပွၵ်ႈၵေႃႈ ပဵၼ်ၵူၼ်းၵိုမ်းၵိုမ်း ႁႂ်ႈၼႆ ပဵၼ်ၵူၼ်းၵိုမ်းၵိုမ်း ၵိုမ်းပဵၼ်ပွၵ်ႈပဵၼ်ပွၵ်ႈ လီပဵၼ်ပွၵ်ႈပဵၼ်ပွၵ်ႈ ႁႂ်ႈၼေႃႈ။ ပဵၼ်ၵူၼ်း မၢင်ပွၵ်ႈၵေႃႈ ပေႃးမႅၼ်ႈလူမ်းလီ ပေႃးမႅၼ်ႈမိူဝ်ႈလူမ်းလီ ၸႂ်လီ ၵေႃႈ လူမ်းလီၸႂ်လီ တႄႇပေႃးမႅၼ်ႈမိူဝ်ႈလူမ်းၵိုမ်း ၼႃႇ ပေႃးလူမ်းၵိုမ်းပေႃႇမႃး ၵေႃႈ ၶဝ်ႈၸုင်ႁႂ်ႈ ပဵၼ်ထႅင်ႈၵေႃႉႁႂ်ႈၼႆၼေႃႈ။ ဢၼ်ၼႆႉပဵၼ်ၼမ်ႉၸႂ် ဢၵျၢင်ႉတၢင်းယၢမ်ႈ ၵူၼ်းၵိူတ်ႇဝၼ်းသုၵ်းႁႂ်ႈၼႆၼေႃႈ။ ၵူၼ်းၵိူတ်ႇဝၼ်းသုၵ်း ပဵၼ်ၵူၼ်းႁၢင်ႈလီ လႅပ်ႈလဝ်းသေၶႃႈ ပဵၼ်ၵူၼ်းၵျိူၵ်ႈလွင်ႈမူတ်းသႂ် ပဵၼ်ၵူၼ်းဢၼ်ၵျိူၵ်ႈလွင်ႈတွႆႇလွင်ႈတိုင်ႈ ႁွင်ႉၵႂၢမ်းလီၵႂၢမ်းဝၢၼ်ၸိူဝ်းၼႆႉ။ ယဝ်ႉၵေႃႈ ၵူၼ်းဝၼ်းသုၵ်းၼႆႉ ပဵၼ်ၵူၼ်းၵျိူၵ်ႈမီးတႆးၵေႃႉ ယဝ်ႉၵေႃႈ သီဢၼ်တီႈမႅၼ်ႈတင်းၵူၼ်းဝၼ်းသုၵ်း ပဵၼ်သီၽႃႉ သီၶွင်ႇ သီၶၢဝ် သီလႅင် ၸိူဝ်းၼႆႉ ပၼ်ၽွၼ်းလီ မီးဢၵျူဝ်း။ ၵူၼ်းဝၼ်းသုၵ်းၼႆႉ ႁၢမ်ႈၼႃႇ ႁၢမ်ႈၸႂ်ႉသီလမ် ႁၢမ်ႈၼုင်ႈသိူဝ်ႈလမ် ႁၢမ်ႈၼုင်ႈၶူဝ်းလမ်ၼႃႇ။ ပေႃးၼုင်ႈၶူဝ်းလမ်တႄႉ ပဵၼ် လွင်ႈတူႇလွင်ႈၼဝ်ႈ လွင်ႈလူႉလွင်ႈသုမ်း။ ပေႃးၵူၼ်းဝၼ်းသုၵ်းၼႆႉ ပေႃးသႂ်ႇၶူဝ်းသီလမ်ၼႆႉ ပဵၼ်လွင်ႈတူႇလွင်ႈၼဝ်ႈ လွင်ႈၼဝ်ႈလွင်ႈမဵၼ် လွင်ႈလူႉလွင်ႈသုမ်း မႃးထိုင်တူဝ်ၵမ်းလဵဝ်။ ၵူၼ်းဝၼ်းသုၵ်း ၽီၶဝ်ၼၼ်ႉပဵၼ်ဝူဝ်းၼႃႇ ၽီပႂ်ႉတူဝ်ၶဝ်ပဵၼ်ဝူဝ်း။ ၶုၼ်သၢင် ဢဝ်ဝူဝ်း 21 တူဝ် ဢဝ်လုပ်ႇဝူဝ်း 21 တူဝ်ၼႃႇ လုပ်ႇဝူဝ်း တမ်ၽွင်ႁေၵေႃႈ ၸွၵ်းၽႅၼ်ႇၶၢဝ် ဢဝ်ၼမ်ႉၸိုမ်းသႅင် ထွၵ်ႇသႂ်ႇ လႄႈပဵၼ်မႃးဝူဝ်း မီးၵူၼ်းၶီႇဝူဝ်းဝႆႉ ၼၼ်ႉပဵၼ်ၽီၵူၼ်းဝၼ်းသုၵ်းၼႃႇ။ ၵူၼ်းဝၼ်းသုၵ်း ၽီၵူၼ်းဝၼ်းသုၵ်းပဵၼ်ဝူဝ်းၼႃႇ။ ဝူဝ်းၼႆႉပဵၼ်ၽီၵူၼ်းဝၼ်းသုၵ်း။ ၵူၼ်းဝၼ်းသုၵ်း မီးႁေႃၼႃႇ ယူႇတၢင်းႁွင်ႇလွႆသဝ်မိူင်း ႁေႃတႃးသီလႅင် တၢင်းသုင်မီး 13 ယူႇၸၼႃႇ တၢင်းသုင်ႁေႃၶဝ် မီး 13 ယူႇၸၼႃႇ။ ၵူၼ်းဝၼ်းသုၵ်းပဵၼ်ၶူးၽီႁၢႆႉတင်းသဵင်ႈၼႃႇ။ ၵူၼ်းဝၼ်းၽတ်း ပဵၼ်ၶူးၽီလီတင်းသဵင်ႈၼႃႇ။ ၶဝ်ပဵၼ်ၶူးမိူၼ်ၵၼ်ၼႃႇ သွင်ဝၼ်းၼႆႉ။ ၵူၼ်းဝၼ်းသုၵ်းပဵၼ်ၶူးၽီႁၢႆႉတင်းသဵင်ႈ ၵူၼ်းဝၼ်းၽတ်းပဵၼ်ၶူးၽီလီတင်းသဵင်ႈၼႃႇ။ ၶဝ်ပဵၼ်ၶူးမိူၼ်ၵၼ်။ ယဝ်ႉၵေႃႈ ၵူၼ်းဝၼ်းသုၵ်းၼႆႉ ၶဝ်ၵျိူၵ်ႈ လၢတ်ႈဝၢၼ်ဝၢၼ် လၢတ်ႈၶႅမ်ႉၶႅမ်ႉ သူပ်းလီၵႂၢမ်းဝၢၼ် သူပ်းမေႃလၢတ်ႈဢူၼ်ႈဢွၼ်ႇ ပိူၼ်ႈဝႃႈ တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈၼႃႇ။ ၵူၼ်းဝၼ်းသုၵ်းၼႆႉ ၵျိူၵ်ႈ တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈ ၶဝ်ၵျိူၵ်ႈလွင်ႈယဵၼ်ငႄႈဢူၼ်ႈဢွၼ်ႇ ၵူၼ်းဝၼ်းသုၵ်းၼႃႇ။ ၶဝ်ၵျိူၵ်ႈလွင်ႈမူၼ်ႈမူၼ်ႈသိူဝ်းသိူဝ်း။ ၵူၼ်းဝၼ်းသုၵ်းပဵၼ်တူဝ်ႁူၵ်း တူဝ်ၼပ်ႉဢၼ်မႅၼ်ႈတင်းၵူၼ်းဝၼ်းသုၵ်း မီး 63၊ 36၊ 639၊ 936၊ 624 ၼႃႇ 624၊ 6359။ ဢၼ်ၼႆႉပဵၼ်တူဝ်ၼပ်ႉ ဢၼ်တႃႇၵူၼ်းဝၼ်းသုၵ်း ၸႂ်ႉယဝ်ႉၵေႃႈလီ မီးၽွၼ်းလီ မီးဢၵျူဝ်းတႄႉတႄႉ။ ၵူၼ်းဝၼ်းသုၵ်းၼႆႉ ပဵၼ်တႆးၵေႃႉ ပဵၼ်ၵေႃႉႁၵ်ႉ ပဵၼ်ၼိူဝ်ႉၵူႈ ၵူၼ်းၵိူတ်ႇဝၼ်းဢင်းၵၢၼ်း။ ဝၼ်းဢင်းၵၢၼ်းလႄႈဝၼ်းသုၵ်း ပဵၼ်ဝၼ်းႁၵ်ႉၵၼ် ပဵၼ်ဝၼ်းထွၵ်ႈၵၼ် ပဵၼ်ဝၼ်းမႅၼ်ႈၵၼ် ယူႇၸွမ်းၵၼ်ပဵၼ်သထေး ပဵၼ်ၵူၼ်းမၢၵ်ႈၵူၼ်းမီး ၶိုၼ်ႈယႂ်ႇမႂ်ႇသုင် ဢႃႇယုယိုၼ်းယၢဝ်း ႁဵတ်းတေႃႇၵေႃႇမၢၼ်ႈ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ။ ၵူၼ်းဝၼ်းသုၵ်း တင်းၵူၼ်းဝၼ်းဢင်းၵၢၼ်း ပဵၼ်ၵူႈၵၼ်ၼႃႇ ပဵၼ်ၼိူဝ်ႉၵူႈၵၼ်။ ဝၼ်းသုၵ်းပၢၵ်ႇဝၢၼ် ဝၼ်းဢင်းၵၢၼ်းႁပ်ႉဢဝ်ၼႃႇၶႃႈ။ ဝၼ်းသုၵ်းမေႃလၢတ်ႈ ဝၼ်းဢင်းၵၢၼ်းထုၵ်ႇထၢတ်ႈၸႂ်လီၼႃႇၶႃႈၼေႃႈ။ ၶဝ်ပဵၼ်ဝၼ်းထွၵ်ႈၵၼ်။ ၵမ်းၼႆႉ ၵူၼ်းဝၼ်းသုၵ်းၼႆႉ ပဵၼ်ယၢၼ်ႇသူႇတင်းၵူၼ်းဝၼ်းသဝ်။ ၵူၼ်းဝၼ်းသုၵ်းလႄႈဝၼ်းသဝ် ၶဝ်ပဵၼ်ယၢၼ်ႇသူႇၵၼ်။ ဝၼ်းသုၵ်းတူဝ်ႁူၵ်း ဝၼ်းသဝ်တူဝ်ၸဵတ်း။ ၵူၼ်းဝၼ်းသုၵ်း တူဝ်ႁူၵ်းတူဝ်ၸဵတ်းၼႃႇ 67၊ 76။ ၵူၼ်းဝၼ်းသုၵ်းၼႆႉ ႁႂ်ႈလႆႈဝႄႈတႄႉတႄႉၼႃႇ။ ၵူၼ်းဝၼ်းသုၵ်းၼႆႉ ဝႄႈ 67၊ 76၊ 68၊ 86။ ၵူၼ်းဝၼ်းသုၵ်းၶဝ်လႆႈဝႄႈၵႆၵႆ တေႃႇၸူဝ်ႈဢသၢၵ်ႈ။ တႃႇၵူၼ်းဝၼ်းသုၵ်း ႁႂ်ႈဝႄႈ 76၊ 67 ဝႄႈၵႆၵႆၼႃႇ ယႃႇပေတိူဝ်ႉလႃးလႃး။ ၼႂ်းၼမ်ႇပၢတ်ႈၵႃးၵေႃႈယဝ်ႉ ၼမ်ႇပၢတ်ႈႁိူၼ်းၵေႃႈယဝ်ႉ ၼမ်ႇပၢတ်ႈၽူင်းၵေႃႈယဝ်ႉ ၵူၼ်းဝၼ်းသုၵ်းၵူႈၵေႃႉ လူဝ်ႇလႆႈဝႄႈ 76၊ 67၊ 68၊ 86 ၼႃႇ ဝႄႈတႄႉတႄႉၼႃႇ။ ဢၼ်ၼႆႉပုၼ်ႈတႃႇၵူၼ်းဝၼ်းသုၵ်းၼႃႇ ၵူၼ်းဝၼ်းသုၵ်း ၵမ်းၼႆႉ ၵူၼ်းဝၼ်းသုၵ်းၼႆႉ လူဝ်ႇလႆႈၵူဝ်းၵႂၢႆႇ ၽြႃးဝၼ်းသုၵ်းၶႃႈ။ ၽြႃးဝၼ်းသုၵ်း ၵႂၢမ်း ၵႂၢမ်းတႆးႁဝ်းတေဝႃႈႁိုဝ်ၼၼ်ႉ ဢဝ်ယၢင်ႇၼႆၵေႃႈ ဢဝ်ဢၼ်ငၢႆႈႁႂ်ႈပိူၼ်ႈၼေႃႈ ငၢႆႈလိူဝ်ပိူၼ်ႈ ငၢႆႈလိူဝ်ပိူၼ်ႈ လႄႈၵေႃႈမီးၵူႈတီႈ။ ၵူၼ်းဝၼ်းသုၵ်း လူဝ်ႇလႆႈၵေႃးၵႆႇ ၸဝ်ႈသီႇဝလီႇ ၼႆၵေႃႈလႆႈၼႃႇ ၸဝ်ႈသီႇဝလီႇ ၸဝ်ႈသီႇဝလီႇ လၢပ်ႈလီၼႃႇ ၸဝ်ႈသီႇဝလီႇ လၢပ်ႈလီ တၢင်းသုင်ႁႂ်ႈမီး 1 သွၵ်ႇပၢႆဢိတ်းၼိုင်ႈ 1 သွၵ်ႇပၢႆ 6 ၼိဝ်ႉ 1 သွၵ်ႇပၢႆ 6 ၼိဝ်ႉ 1 သွၵ်ႇပၢႆဢိတ်းၼႃႇ ပၢႆ 4 ၼိဝ်ႉ မီးလၢပ်ႈ ပၢႆ 6 ၼိဝ်ႉ ၶျၢမ်းသႃႇ 1 သွၵ်ႇပၢႆဢိတ်း ပၢႆလႆႈ ပေႃးပဵၼ် 1 သွၵ်ႇပၢႆလႆႈယဝ်ႉၼႃႇ။ ၵူၼ်းဝၼ်းသုၵ်း လူဝ်ႇလႆႈၵေႃးၵႆႇ ၼပ်ႉထိုဝ် ဝႆႈသႃ ပိုင်ႈဢိင်ၵိူဝ်းလီ ၸဝ်ႈသီႇဝလီႇ လၢပ်ႈလီၼႃႇၶႃႈ။ ၸဝ်ႈသီႇဝလီႇ လၢပ်ႈလီၼႃႇ မီးသၢမ်ၸဝ်ႈ ၶႃႈတေလၢတ်ႈၼႄ မီးသၢမ်ၸဝ်ႈ။ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈသၢင်ႇၵဵတ်ႈၸေး သထေးတေႃႇၸူဝ်ႈ၊ ၸဝ်ႈသၢင်ႇၵဵတ်ႈၸေး သထေးတေႃႇၸူဝ်ႈ၊ ယဝ်ႉၵေႃႈ ၸဝ်ႈဢုပၵုတ်ႈ ပေႉၽေးၼႃႇ၊ ၸဝ်ႈဢုပၵုတ်ႈ ပေႉၽေး။ ပေႃးၵေႃးၵႆႇ ၸဝ်ႈဢုပၵုတ်ႈၼႆႉ ပေႉၽေး ပေႉယၢၼ်ႇသူႇတင်းသဵင်ႈ ပေႉၽေးပေႉလၢၼ်ၼႃႇ။ ၵေႃးၵႆႇ ၸဝ်ႈဢုပၵုတ်ႈ ပေႉၽေး၊ ၵေႃးၵႆႇ ၸဝ်ႈသၢင်ႇၵဵတ်ႈၸေး ပဵၼ်သထေးတေႃႇၸူဝ်ႈ၊ ၵေႃးၵႆႇ ၸဝ်ႈသီႇဝလီႇ လၢပ်ႈလီၼႃႇ။ ၼႆႉ ပုၼ်ႈတႃႇၵူၼ်းဝၼ်းသုၵ်း ၵေႃးၵႆႇသၢမ်ၸဝ်ႈၼႆႉ ရႁၼ်းတႃႇသၢမ်ပႃး ၸဝ်ႈသၢမ်ၸဝ်ႈၼႆႉၼေႃႈ။ ဢေႃႈ ၵမ်းၵိုတ်းထႅင်ႈထၢတ်ႈ ၵူၼ်းဝၼ်းသုၵ်းပဵၼ်ထၢတ်ႈၼမ်ႉၼႃႇ။ ၵူၼ်းဝၼ်းသုၵ်းပဵၼ်ထၢတ်ႈၼမ်ႉ။ ၵူၼ်းဝၼ်းသုၵ်းၼႆႉပဵၼ်ထၢတ်ႈၼမ်ႉၵေႃႈ ပေႃးႁဵတ်းၵၢၼ်ပၢႆးမၢၵ်ႈမီးၼႃႇ ပေႃးႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းၵၢၼ်ၽၢႆႇၼမ်ႉၼႃႇ တေလႆႈပဵၼ်သထေး။ ၶၢႆၼမ်ႉၼႃႇ ၼမ်ႉသင်ၵေႃႈလႆႈၵူႈမဵဝ်း ၼမ်ႉၼဵင်ႈၶူမ် ၼမ်ႉၼဵင်ႈဝၢၼ် ၵႃႇၽီႇ ၼမ်ႉၼဵင်ႈၸဵမ်း ၼမ်ႉၶႅင် ၼမ်ႉ ပိူၼ်ႈႁွင်ႉၵေႃႈ သႃးယဵၼ်ၼႆႉၼႃႇ သႃးယဵၼ်ၶႆႇမုၵ်ႉ ၽလူႇတႃႇ ၸိူဝ်းၼႆႉ မူႇလၢတ်ႈသွင်း ၸိူဝ်းၼႆႉ တီႈဢဝ်ၼမ်ႉႁဵတ်းမႃးၼၼ်ႉၼႃႇ သဝ်ၵူၺ်ႉ ၸိူဝ်းၼႆႉ ဢၼ်တီႈပိူၼ်ႈတႃးၼႃႈၼႆႉ ပိူၼ်ႈႁွင်ႉၵေႃႈ သၼူဝ်းၼႃႇ သၼူဝ်း သၼူဝ်း ၽွင်ႇတႃႇ မုၼ်ႈ တီႈမႄႈယိင်းႁဵတ်းႁၢင်ႈႁဵတ်းၽၢင်ၼႆႉ ပဵၼ်ၼမ်ႉၵူႈဢၼ်ၼၼ်ႉၼၼ်ႉ သၼပ်ႉၶႃး ဢၼ်ပိူၼ်ႈတႃးၼႃႈ သၼူဝ်း ပိူၼ်ႈတႃးၼႃႈ ၼႆႉၵေႃႈပဵၼ်ၼမ်ႉမူတ်းဢႃႈ။ တီႈပိူၼ်ႈဝူၺ်ႇတႃးၼႃႈၼႃႇ ၼႃႈမႄႈယိင်းၶဝ်ၼႆႉ ပေႃးတႃးလဝ်းလိူဝ်ၵဝ်ႇၼၼ်ႉၼႃႇ ဢၼ်ၼၼ်ႉၼႃႇ ၶိူင်ႈႁဵတ်းႁၢင်ႈႁဵတ်းၽၢင်ၵူႈမဵဝ်းၼႃႇ တႃႇၵူၼ်းဝၼ်းသုၵ်း ၶၢႆၶိူင်ႈႁဵတ်းႁၢင်ႈႁဵတ်းၽၢင်ၼႃႇ ဢၼ်ႁၢင်ႈ လၢၼ်ႉမေးႁၢင်ႈၵေႃႈၼႃႇ ပေႃးပဵၼ်ၵူၼ်းဝၼ်းသုၵ်းၼႆႉ ႁဵတ်းပၢႆးမၢၵ်ႈမီး ၵပ်းၵၢႆႇလူၺ်ႈႁၢင်ႈလီႁၢင်ႈငၢမ်း ဢၼ်ၵပ်းၵၢႆႇလူၺ်ႈၽၢႆႇႁၢင်ႈလီႁၢင်ႈငၢမ်း ႁဵတ်းႁၢင်ႈႁဵတ်းၽၢင် ၶူၼ်တႃႁႂ်ႈၶႅမ်ႉ သူပ်းႁႂ်ႈၶႅမ်ႉ ၶဵဝ်ႈႁႂ်ႈၶႅမ်ႉ ဢၼ်ၸိူဝ်းၼၼ်ႉၼႃႇ ပဵၼ်ႁၢင်ႈၽၢင်လီ ၽၢႆႇႁၢင်ႈလီတင်းသဵင်ႈၼႆႉ ၵူၼ်းဝၼ်းသုၵ်းၼႆႉ မႅၼ်ႈၵူႈမဵဝ်းၶႃႈ။ ပေႃးၵႂၢမ်းမၢၼ်ႈၼႆႉ ဢလႃႉပိၼ်ႇသႅင်ႇၼႃႇ ပေႃးၵႂၢမ်းထႆး ร้านเสริมสวย ၼႆႉၼႃႇ မဵဝ်းၼၼ်ႉၼႃႇ မႅၼ်ႈၵူၼ်းဝၼ်းသုၵ်းၶဝ်ၼႃႇ ၽၢႆႇႁၢင်ႈလီႁၢင်ႈလဝ်း ၽၢႆႇဢူၼ်ႈဢွၼ်ႇ ၽၢႆႇပၢႆးမွၼ်း ၽၢႆႇၵပ်းသိုပ်ႇၵူၼ်း သြႃႇဝုၼ်ႇ သြႃႇမႃႉ သမ်းၶဵမ် သြႃႇၵျွင်း သွၼ်လိၵ်ႈ သွၼ်လၢႆး ၸိူဝ်းၼႆႉမႅၼ်ႈမူတ်းဢႃႈ ၵူၼ်းဝၼ်းသုၵ်းၼႆႉၼႃႇ ၵူၼ်းဝၼ်းသုၵ်း။ သီၵေႃႈလၢတ်ႈဢႃႈ သီၵူၼ်းဝၼ်းသုၵ်းၼႆႉ ပဵၼ်သီၽႃႉ။ ၵမ်းၼႆႉ သီဢၼ်မႅၼ်ႈၵေႃႈ သီလႅင် သီၶွင်ႇ သီၶၢဝ် ၸိူဝ်းၼႆႉမႅၼ်ႈ သီလိူင် ၸိူဝ်းၼႆႉၵေႃႈမႅၼ်ႈၼႃႇ။ ၵူၺ်းၵႃႈ ႁၢမ်ႈၼႆႉ ပိူၼ်ႈႁၢမ်ႈသီလမ်ၼႃႇ။ ၵူၼ်းဝၼ်းသုၵ်းၼႆႉ ႁၢမ်ႈၸႂ်ႉသီလမ်။ ပေႃးၸႂ်ႉသီလမ်ၼႆႉ လူႉလႅဝ် လူႉလႅဝ်တိၵ်းတိၵ်းဢႃႈၼႃႇ။ ပေႃးၸႂ်ႉသီလမ်ၼႆႉ လူႉလႅဝ်တိၵ်းတိၵ်းၼႃႇ။ ၵမ်းၼႆႉၵေႃႈ မိူဝ်ႈၼႆႉလႆႈပႆႇတဵမ်ထူၼ်ႈၵေႃႈ ဢမ်ႇပဵၼ်သင် လၢတ်ႈၵႃႈၼႆႉၵွၼ်ႇၼႃႇ ၵူၼ်းဝၼ်းသုၵ်းၼႃႇ။ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေသိုပ်ႇထႅင်ႈ ဢၼ်ပႃးၼမ်ၸေးလိူဝ်ၼႆႉၼေႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ ၵူၼ်းဝၼ်းသုၵ်း။ ယွၼ်းသူးႁႂ်ႈ ၽူႈၵိူတ်ႇဝၼ်းသုၵ်း လႄႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ တဵမ်ထူၼ်ႈၶႃႈၼေႃႈ။ ယွၼ်းသူးႁႂ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။